ၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း ဢိၼ်းလၢပ်ႉတႆးသေ ၸုမ်းၶၢဝ်ႇတႆးမၢဝ်းၶႃႈတင်းသဵင်ႈ။ ၵဵဝ်ႇလူၺ်ႈသိုၵ်းတႆးသွင်ၸုမ်း ပိုတ်းယိုဝ်းၵၼ်တီႈႁိမ်းဝၢၼ်ႈၵဵတ်းၽူၼ်ၼၼ်ႉ ယူႇတီႈတပ်ႉသိုၵ်း SSPP လႆႈဢဝ်ၵူၼ်းသိုၵ်း RCSS ဢၼ်မၢတ်ႇၸဵပ်း သူင်ႇယိူဝ်းယႃတူဝ်ဝႆႉတီႈႁူင်းယႃ ဝႃႈၼႆဢေႃႈ။ ဝႃႈဢဝ်တီႈယူႇၵေႃႈ သဵင်ၵွင်ႈတႅၵ်ႇၼၼ်ႉလႄႈၼႃႇ၊ ၽိူဝ်ႇတႅၵ်ႇၵေႃႈ ႁဝ်းၶႃႈဢဝ်တီႈယူႇၵေႃႈ ၵမ်းၼႆႉ ၶဝ်ဝႃႈ ၶႃႈတေပႆႇမီးတီႈယူႇၵွၼ်ႇ ၼႂ်းႁူဝ်ၼႃႈ ၶဝ်ဝႃႈၼႆ တီႈႁူဝ်ၼႃႈ။ မၼ်းပဵၼ်ႁၢင်ႈ မၼ်းပဵၼ်ႁၢင်ႈဝႆႉ ၶႂ်ႈႁူႉ မီးတီႈယူႇၵေႃႈလႄႈ ၶဝ်ဝႃႈ မီးတီႈယူႇတႄႉ ဢမ်ႇလႆႈ တၢႆတႄႉၼႆႉၼႃႇ မီးတီႈယူႇၵေႃႈ ၸႂ်ႉၵၼ်ယူႇတီႈပၢင်ႇၸိူင်ႉၼႆ ၶဝ်ၼႆၵေႃႈ မႆႈၶႃႈလူင်းယူႇၼႂ်းလုၵ်ႈၽႅၼ်ႉ။ ပေႃးၵမ်းၵေႃႈ ပေႃးဝႃႈမၼ်းဝႃႈၼၼ် ႁဝ်းၶႃႈၵေႃႈ ၸုမ်းပီႈဢၢႆႈၶဝ် မၢၵ်ႇၸဵတ်းၵေႃႈ ပွႆႇမၼ်းၵေႃႈ မၼ်းႁူႉဝႃႈ ပေႃးပွႆႇၵေႃႈ ၵေႃႈ ဢလႃး ၵွႆးသမ်ႉၼႆၵေႃႈ ၸုမ်းပိၼ်ႈၵႂႃႇ မေႃဢိုဝ်ႈဢိုဝ်ႈ ၸိူင်ႉၼၼ်ၶႃႈၼႃႇ။ ၽူႈၸတ်းၵၢၼ်ႁဝ်းၵေႃႈ ဢမ်ႇမီးၶႃႈၼႃႇ ၼၼ်ႉ မၼ်းၵၼ်ယူႇႁႂ်ႈၶၢမ်ႇ ယူႇႁႂ်ႈၶၢမ်ႇ ၸိူင်ႉၼၼ်ၵေႃႈ မႆႈဢၼ်လႆႈယိပ်းၸၢၵ်ႈ ၸိူင်ႉၼၼ် ယိပ်းၸၢၵ်ႈယိပ်းဝူဝ်း ၸိူင်ႉၼၼ် ၵပ်းႁႃၽၢႆႇၼိူဝ်ၶႃႈ။ ဢၼ်ပဵၼ်ၽၢႆႇၼိူဝ်ႁူဝ်မူႇထႅင်ႈ လႄႈပဵၼ်ၽူႈၵွၼ်းတပ်ႉၽႄၶႃႈၼေႃႈ ၽၢႆႇၼႂ်းႁွင်ႈၼႆႉ ၵပ်းသိုပ်ႇႁၢႆၵေႃႈမႃး ပႆႇမႃးထႅမ်ပၼ်ႁႃႉၼႆ ယဵၼ်ဢဝ်လႄႈ ႁဝ်းတေမႃးထႅမ်ပၼ်ႁႃႉ ႁႅင်းသူၼႆႉ မႃးၽွၵ်ႈ တေမႃးၽွၵ်ႈပၼ်ၶၢင်ႈမၼ်းၼႆႉ ဝႃႈၼၼ် ႁင်းႁဝ်းဝႃႈ ၸိူင်ႉၼၼ်ၼႆႉ တေႃႇႁဝ်းၶႃႈ ပေႃးယွမ်းမိုဝ်းၶႃႈၼႃႇ ၵမ်းၼႆႉ ၽိူဝ်ႇႁဝ်းၶႃႈယွမ်းမိုဝ်း ၵမ်းၼႆႉ ႁဝ်းတေယွမ်းမိုဝ်း ႁဝ်းပေႉဢဝ်ၼႆ ၵူၼ်းႁဝ်း ႁဝ်းၶိုၼ်းပိၼ်ႇၵႂၢင်ႈႁဝ်းသႂ်ႇႁဝ်း ႁဝ်းယွမ်းၵမ်ႉတၢင်ႇ ႁဝ်းဝႃႈ ႁဝ်း မိူဝ်ႈယၢႆးၶဝ်ဝႃႈ ႁႃလႃႈႁူၼ်ႉဢဝ်လႃႈ ၶဝ်ယွမ်းမႃးဝႃႈၼႆ ႁဝ်းယွမ်း ႁဝ်း ၵူၼ်းႁဝ်းၶိုၼ်းပိၼ်ႇၵွင်ႈၸၢၵ်ႈ ၶိုၼ်းယိုဝ်းသႂ်ႇႁဝ်းၼၼ်ႉၼႃႇ ၶိုၼ်းလူင်းလုၵ်ႉထႅၼ်ႈ ၵမ်းယၢႆးၶဝ်ဝႃႈ ၵမ်းၼႆႉမၼ်းလႆႈဢႃႈ သလႃႉ ၶိုၼ်းႁူၼ်ႉဢဝ်လႄႈၼႆႉ ၵူၼ်းယၢႆးၶဝ်ဝႃႈ ႁဝ်းၵေႃႈ ႁဝ်းယွမ်းမိုဝ်းၼႆ ၶႃႈပေႃးပိုတ်ႇၵွင်ႈ ႁဝ်းပေႃးပိုတ်ႇၵွင်ႈဢွၵ်ႇၶႃႈ ပိုတ်ႇၵွင်ႈသူဢွၵ်ႇလုၵ်ႉထႅၼ်ႈၼၼ်ႉၼႆႉ ႁဝ်းၵေႃႈပိုတ်ႇ ၵမ်းၼႆႉ ႁဝ်းၶိုၼ်းမႃးမူပ်ႉ ဢၼ်ယိပ်းၵွင်ႈၸၢၵ်ႈၼၼ်ႉ ယွမ်းၶႃႈၼႃႇ ၵမ်းၼႆႉ မၼ်းၶိုၼ်းပိၼ်ႇယိုဝ်းသႂ်ႇဢၢႆႈၼွင်ႉဢွၼ်ႇ ဢၼ်ၸဵပ်းၼွၼ်းဢွၼ်ႇၼၼ်ႉ ဢၼ်ယိုဝ်းၵၼ်ၼႆႉ မၼ်းၼွၼ်းမူပ်ႉႁႂ်ႈၼႆၶႃႈ ပဵၼ်ၵူၼ်းႁဝ်းယိုဝ်းတၢင်းလင်ႁႂ်ႈၼႆၶႃႈ ၽူႈမၼ်းၶိုၼ်းၸလၢတ်ႈ ၶိုၼ်းဢွၵ်ႇၼႆၶႃႈ ၵမ်းၼႆႉ မၼ်းမူပ်ႉႁဝ်းယွမ်းၶႃႈ ၽူႈယွမ်းၶွင်ပိၼ်ႇၵွင်ႈၸၢၵ်ႈသႂ်ႇၵူၼ်းပီႈဢၢႆႈၶဝ်ဝႃႈ ဢၼ်ၼၼ်ႉပႆႇယွမ်းၼႆ မၢင်ဝႆႉလႆႈၼႆ မၢင်မၼ်း မၼ်းၸွင်ႇတေၵိုတ်းၶႃႈၼႃႇ မၢင်မၼ်းႁႂ်ႈလၵ်ႉမႃးၵမ်းၼႆႉ ဢဝ်မႃးၵွင်ႈၵၼ်ၼၼ်ႉၶႃႈၼႃႇ ႁဝ်းၵေႃႈမႃးယွမ်းတူဝ် ယဝ်ႉၵေႃႈ မႃးမူပ်ႉဝႆႉၸိူင်ႉၼႆၶႃႈၼႃႇ။ မိူဝ်ႈဝၼ်းထီႉ 16 ဝၼ်း လိူၼ်ၾႅပ်ႉဝႃႇရီႇ ပီ 2021 သွင်ၽၢႆႇလႆႈမီးလွင်ႈပိုတ်းယိုဝ်းၵၼ်သေ မီးၶၢဝ်ႇႁူင်လိုဝ်းဝႃႈ သိုၵ်း SSPP တီႉယွမ်းၽူႈၼမ်းသိုၵ်း RCSS သေ ၸႂ်ႉဢဝ်မိုဝ်းလဵပ်ႈလင် ယိုဝ်းတၢႆပႅတ်ႈ 18 ၵေႃႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈၶၢဝ်ႇမၢၼ်ႇမႅၼ်ႈၼႆဢေႃႈ။ ဢၼ်ၼႆႉတႄႉၵေႃႈ ႁဝ်းဝႃႈႁဝ်းမီးလႄႈၼေႃႈ မိူၼ်ႁဝ်းဝႃႈလူး ၼႆႉပဵၼ်ပိူင်ၵၢၼ်တပ်ႉႁဝ်း ၼႂ်းပိူင်ၵၢၼ်တပ်ႉႁဝ်းၼႆႉ မၼ်းမီးပိူင်ၵၢၼ်ၽူႈယွမ်းသိုၵ်းၼႆႉ ပိူင်ၵၢၼ်ၽူႈယွမ်းသိုၵ်းၼႆႉ ဢၼ်ၼႆႉႁဝ်းတိုၼ်းႁဵတ်းၸွမ်း တဵမ်တဵမ်ထူၼ်ႈထူၼ်ႈ ဢၼ်ဝႃႈၽူႈယွမ်းသိုၵ်းႁဝ်းယိုဝ်းတၢႆပႅတ်ႈ မၼ်းဢမ်ႇၸႂ်ႈ ဢမ်ႇမၢၼ်ႇမႅၼ်ႈၵၼ်ၼေႃႈ။ ၵူၺ်းၵႃႈ ပိူင်ပဵၼ်တႄႉမီးတႄႉမၼ်းၼႆႉၵေႃႈ ဢၼ်ၼၼ်ႉလႆႈတီႈၵဵဝ်ႇၶွင်ႈ ဢၼ်ၽူႈယွမ်းသိုၵ်းၸိူဝ်းၼၼ်ႉ တေလၢတ်ႈၵႂႃႇ။ ဢၼ်ၼႆႉႁဝ်းမီးမူႇမီးပိူင် ဢၼ်ၼႆႉပဵၼ်ပိူင်ၵၢၼ်တပ်ႉ ႁဝ်းဝႃႈဢၼ်ၼႆႉပဵၼ်ပိူင်ၵၢၼ်ဢုပ်ႉပိူင်ႇ ႁဝ်းဝႃႈ ၼႆႉပဵၼ်ပိူင်ၵၢၼ် ပိူင်ၵၢၼ်ၵေႃႇသၢင်ႈပႃႇတီႇ။ ထႅင်ႈဢၼ်ၼိုင်ႈၵေႃႈ ႁဝ်းဝႃႈ ဢၼ်ၼႆႉပဵၼ်ပိုၼ်းတပ်ႉသိုၵ်းတႆး ႁဝ်းၶႃႈမီးပိုၼ်းၶႃႈ ဢမ်ႇလႃးလီႁဵတ်းၶႃႈၼႃႇ။ ၸိူဝ်းၼႆႉႁဝ်းဝႃႈ ၵူၺ်းၵႃႈဝႃႈၽၢႆႇ မိူၼ်ၸိူင်ႉၼင်ႇဝႃႈ ဢၼ်ဢွၵ်ႇၵႂႃႇၼႂ်းသူဝ်ႇသျႄႇမီႇတီႇယႃႇဝႃႈ ႁဝ်းႁဵတ်းမီးၼႆႉမီးၼႆႉၼႆဝႃႈ ၸႂ်ႈတႄႉဢမ်ႇၸႂ်ႈတႄႉၼေႃႈ ၼၼ်ႉလႄႈ ႁဝ်းၶႃႈဝႃႈ တီႈၽူႈၵဵဝ်ႇၶွင်ႈ မိူၼ်ၼင်ႇၽူႈယွမ်းသိုၵ်းၸိူဝ်းၼၼ်ႉ တေလၢတ်ႈၵၼ်ၼေႃႈ။ ဢၼ်ၼႆႉႁဝ်းၶႂ်ႈဝႃႈၸိူင်ႉၼႆ ႁဝ်းလႆႈႁဝ်းၶႃႈ တိုဝ်းၵမ်ဝႆႉမူႇပိူင် ဢၼ်ဝႃႈၽူႈယွမ်းသိုၵ်းၼၼ်ႉ ၽဵၼ်ႈၽဵၼ်ႈၼႆၵူၺ်း။ မၢၼ်ႇမႅၼ်ႈႁႃႉ မီးၵူၼ်းႁဝ်း 18 သမ်ႉတၢႆ 10 ဢၼ်ႁဝ်းယွမ်းမိုဝ်းမီးပႅတ်ႇၵေႃႉ ဢၼ်မီးဝႆႉ ဢၼ်တၢင်းပုၼ်ႉ ဢၼ်မၢတ်ႇၸဵပ်းၵေႃႈ ဢမ်ႇၸႂ်ႈဝႃႈမႃးလႆႈတီႈဢၼ်ႁဝ်းပဵၼ်ပၢင်တိုၵ်းၵၼ်တၢင်းၼႆႉၶႃႈလူး။ မၼ်းလႆႈထႅင်ႈတီႈၵႆလွႆၵျွင်းတူင်ႈ ဢၼ်တၢႆၵေႃႉ ယွပ်းလႆႈၵေႃႉၼၼ်ႉၶႃႈ မၼ်းဢမ်ႇၸႂ်ႈတီႈပၢင်ဢၼ်ႁဝ်းပဵၼ်ၼႆႉၶႃႈၼေႃႈ။ မၼ်းပဵၼ်ထႅင်ႈပၢင်ၶႃႈ တီႈဢၼ်ႁဝ်းၶႃႈတႄႉတႄႉ မီး 18 ၵေႃႉ ပႃးလုင်းၽႅတ်ႈလဝ်ႈၼႆႉၼႃႇ မီး 18 ၵေႃႉ ပႃးလုင်းမႃးၽႅတ်ႈလဝ်ႈၼႆႉၶႃႈ တၢႆ 10 ၵိုတ်းပႅတ်ႇၵေႃႉၼၼ်ႉၶႃႈ။ ၸႂ်ႉမူႇၶႃႈၵႃႈၼႃႇ ဢမ်ႇလႆႈယိုဝ်းၶႃႈ။ ၶဝ်ဢမ်ႇလႆႈဝႃႈတေယိုဝ်းတၢႆ ၸႂ်ႉၵေႃႈ ၶဝ်ဢမ်ႇၸႂ်ႉယိုဝ်းတၢႆၶႃႈ။ ယဝ်ႉၵေႃႈ ယၢမ်ႈပိူၼ်ႈသင်ႇၵူႈၼၼ်ႉၶႃႈၼႃႇၼေႃႈ မိူၼ်ၼင်ႇႁဝ်းၶႃႈ ပဵၼ်တႆးၼင်ႇၵၼ်ၵေႃႈ ႁဝ်းပဵၼ်ၶဵၼ်ၵၼ်ၶႃႈလူး။ မိူဝ်ႈတၢင်းႁဝ်းၵေႃႈ ဝူၼ်ႉမဵဝ်းၵွင်ႈၼေႃႈ မဵဝ်းၵွင်ႈၼင်ႇၵၼ်ၶႃႈၼႃႇၼေႃႈ။ ၸဵမ်ပိူၼ်ႈၸဵမ်ႁဝ်း ႁဝ်းၶႃႈၵႂႃႇယွပ်းလႆႈပိူၼ်ႈၵေႃႈ ႁဝ်းၶႃႈၸႂ်ႉပိူၼ်ႈမူပ်ႇၶႃႈ ၸႂ်ႉၶႃႈ ပိူင်မၼ်းၶႃႈၼႃႇ။ ပိူၼ်ႈယွပ်းလႆႈႁဝ်းၵေႃႈ ပိူၼ်ႈၸႂ်ႉႁဝ်းမူပ်ႇၶႃႈ ပိူၼ်ႈၵေႃႈၵူဝ်ၶႃႈ မၼ်းမီးပိူင်မၼ်းၶႃႈလူး။ ႁဵတ်းၵၢၼ်ၼင်ႇၼိုင်ႈလွင်ႈ ၼႂ်းၵၢၼ် RCSS ၵေႃႈ မၼ်းၵေႃႈႁဵတ်းၼၼ်ၵူၺ်း ၼႂ်း SSPP ၵေႃႈ မၼ်းၵေႃႈလႆႈမိူၼ်ၵၼ်ၵူၺ်း ပိူင်ယွပ်းၵူၼ်းတႄႉ ဢမ်ႇဝႃႈပိူၼ်ႈဝႃႈႁဝ်း ႁႃလႆႈသွၼ်ၼၼ်ႉၼႆႉ မဵဝ်းမၼ်းဢဝ်ၶႃႈၼၼ်ႉလႄႈ ဢၼ်ဝႃႈလႆႈယိုဝ်းတႄႉ ဢမ်ႇလႆႈယိုဝ်း။ တီႈၵူၼ်းသိုၵ်း RCSS ၼင်ႇၵၼ်ၶိုၼ်းယိုဝ်းၵၼ်တီႈၼႂ်းပၢင်တိုၵ်းသေ ဢၼ်မၢတ်ႇၸဵပ်းၵေႃႈမီး ဢၼ်လူႉတၢႆၵေႃႈမီးမိူၼ်ၵၼ် ဝႃႈၼႆၶႃႈ။ ၵေႃႈ ၽၢႆႇ SSPP ၶဝ်ၶိုၼ်ႈမႃးဝႃႈ ဢမ်ႇၸၢင်ႈၵႂႃႇလႄႈ ငေႃႈႁူဝ်ၵေႃႈဢမ်ႇၸၢင်ႈၵႂႃႇၼႆ တေဝႃႈသိုပ်ႇၶဵင်ႇတႃႉထႅင်ႈၼႆၵေႃႈ မၼ်းၸႂ်ႈၶႃႈ လႄႈတၢႆၶႃႈၼေႃႈ။ လႆႈယွမ်းၼႃႇ ပေႃးယွမ်းမႃးၼႆၵေႃႈ ၵမ်းၼႆႉ ၽၢႆႇၵွင်ႈၸၢၵ်ႈၶဝ် တီႈၵမ်ၵႂၢမ်းဢၼ်ႁူဝ်မူႇလၢတ်ႈဝႆႉၸိူင်ႉၼႆ ၶိုၼ်းယိုဝ်းဢဝ်ၸိူင်ႉၼႆၶႃႈ။ ၽၢႆႇႁဝ်းလႆႈဢဝ်ၵွင်ႈၶိုၼ်းယိုဝ်းႁဝ်းၼင်ႇၵၼ်ၶိုၼ်းတႄႉ တေမီးမွၵ်ႈသွင်ၵေႃႉသၢမ်ၵေႃႉၼႆၶႃႈ။ ထႅင်ႈမၢတ်ႇၸဵပ်းဝႆႉတီႈႁူဝ်မႃႇၽၢႆႇၶႂႃၼႆႉ ဢေႃႈ တႄႇဝႃႈ မိူဝ်ႈလဵဝ်တႄႉ ၶဵဝ်ႈမႃးၶႃႈ။ ဢၼ်တၢႆ ဢၼ်လႆႈလူႉတၢႆ ယွၼ်ႉၵူၼ်းႁဝ်းၶိုၼ်းယိုဝ်းၵေႃႈ မၼ်းတေမီးသွင်ၵေႃႉ တေမီးၽူႈမၢႆလႃႉၶႃႈ ၽူႈမၢႆမွၼ်းသီႇ ဢၼ်ဢဝ်ၵွင်ႈၸၢၵ်ႈယိုဝ်းၼႃႇ ယႃႇႁႂ်ႈၼၼ်ႉလႆႈၸဵပ်းမႃး ဢၢႆႈၼွင်ႉၼႆႉၵေႃႈၼႃႇၶႃႈ။ ဢေႃႈ မၼ်းႁၼ်ႁဝ်းယွမ်းၸိူင်ႉၼၼ် မၼ်းၶႂ်ႈ မၼ်းၸၵ်းႁဝ်းယွမ်းၶႃႈၼႃႇ။ ၵူၼ်းႁဝ်းဝႃႈ မၼ်းၶႂ်ႈႁႂ်ႈႁဝ်းၶဵင်ႇဝႆႉၸိူင်ႉၼၼ်ဝႃႈ မၼ်းထၢင်ႇဝႃႈ ၵူၼ်းႁဝ်းတေမႃးၸွႆႈၸိူင်ႉၼၼ်ၶႃႈၼႃႇ။ ပိူဝ်ႈႁဝ်းယွမ်းၵေႃႈ ဢဝ်ၵွင်ႈလႆႈမၼ်း ႁဝ်းၸိူင်ႉၼၼ်ၶႃႈၼႃႇ။ မၼ်းၸၢင်ႈယူႇတၢင်းလင်ႁဝ်းၶႃႈၼႃႇ။ မၼ်းပဵၼ်ၵူၼ်းထႅမ်ႁႅင်းၾႆးၶႃႈၼႃႇ။ ႁဝ်းယင်းတူၵ်းႁႆႈၼႃးဢေႃႈ။ ဝၢႆးသေပၢင်တိုၵ်းယဝ်ႉတူဝ်ႈၵႂႃႇ ၽၢႆႇတပ်ႉသိုၵ်း SSPP/SSA လႆႈသူင်ႇတူဝ်ၽူႈယွမ်းသိုၵ်း RCSS ဢၼ်မၢတ်ႇၸဵပ်းၼႂ်းပၢင်တိုၵ်း ယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈ။ ၵူၼ်းသိုၵ်း RCSS ၸိူဝ်းပဵၼ်ၽူႈယွမ်းသိုၵ်းလၢတ်ႈဝႃႈ ႁႅင်းၸႂ်တူၵ်း ယွၼ်ႉၵူၼ်းထႅမ်ႁႅင်းသိုၵ်းၵေႃႈ ဢမ်ႇသူင်ႇပၼ်သေဢမ်ႇၵႃး သမ်ႉပၢႆပိၵ်ႉသၢႆၵပ်းသိုပ်ႇၸၢၵ်ႈလၢတ်ႈၸိူဝ်းၼႆႉပႅတ်ႈသေၵွၼ်ႇဝႃႈၼႆ။ ဢေႃႈ ၼၼ်ႉတႄႉ ႁဝ်းၶႃႈ ဝၢႆးသေယွမ်းတူဝ်ယဝ်ႉၵေႃႈ မႃးဝႃႈတေ ဢၼ်ပဵၼ်ႁူဝ်ၼႃႈလူင် ဢၼ်တူၵ်းပုၼ်ႈၽွၼ်းၵႂႃႇထူဝ်းၼႃႈတီႈၼႆႈ ပုၼ်ႉၵေႃႈဝႃႈ ယႃႇပေမႆႈၸႂ်ၼႃႈ ၼွင်ႉၼႃႈ ႁဝ်းတေဢဝ်သူသူင်ႇၶိုၼ်ႈၵႂႃႇယၢပ်ႇ ႁႂ်ႈၸိုၼ်ႈၶႅၼ်း ယႃႇပေၵူဝ်သင် ၼႆဝႃႈၼၼ်မႃးၶႃႈၼႃႈ။ သူလွတ်ႈၽေးၵေႃႈမႆႈ ၼႆဝႃႈၼႆၶႃႈ။ ၸူမ်းႁဝ်း လွတ်ႈတၢႆၶႃႈၼႃႈ မေႃႈဝႃႈသိုဝ်ႈသိုဝ်ႈ မေႃႈ လွင်ႈဢၼ်ပွႆႇၵၼ်တၢႆၼႂ်းပၢင်တိုၵ်းတႄႉၶႃႈလူး။ သမ်ႉလၢတ်ႈၶိုၼ်းမႃးထႅမ်ႁႅင်းၵၼ် မႃးၸွႆႈထႅမ်ၵၼ်ၼႃႈၼေႃႈ။ ပွႆႇႁဝ်းတၢႆၸႅတ်ႈၸႅတ်ႈၼႆၶႃႈၼႃႈ။ ႁဝ်းယွၼ်းႁႅင်းၵူၼ်းယူႇၶႃႈလႃႈ။ မိူဝ်ႈၽွင်းတူၵ်းပဵၼ်ပၢင်တိုၵ်းၵၼ်ၼၼ်ႉ ယွၼ်းႁႂ်ႈမႃးထႅမ်ၼႆ ယဵၼ်းဢဝ်လႄႈဢၢႆႈၼွင်ႉ ယဵၼ်းဢဝ်လႄႈဢၢႆႈၼွင်ႉ ၼႆဝႃႈၼႆ ႁဝ်းတီႈတီႈၵူၺ်းၶႃႈၼႃႈ။ မႃးထႅမ်ပၼ်ႁဝ်း ႁဝ်းဝႃႈၼၼ်ဝႃႈ ႁူဝ်မူၵေႃႈဢၢပ်ႈၼၼ်ႉၼၼ်ႉၼႆၵေႃႈ ပၢႆၶဝ်ၶိုၼ်းမီးပိၵ်ႉၸၢၵ်ႈ ပိၵ်ႉဝူဝ်း ပိၵ်ႉၽူင်းဝႆႉၼၼ်ႉ ပွႆႇႁဝ်းတၢႆၸႅတ်ႈၸႅတ်ႈၶႃႈၼႃႈ။ ႁဝ်းၶႃႈၵေႃႈယွမ်း ပိူဝ်ႈတႃႇၶၢမ်ႇတၢႆႁဝ်းၵၼ်ယွမ်းဝႆႉ ႁဝ်းဝႃႈၼၼ်ၼႃႈ သူႈၵၼ်ယွမ်းႁဝ်း။ ဢေႃႈ ၸဵပ်းဝႆႉဢေႃႈ။ ၵၼ်ၼႆႉ ၶဵင်ႇဝႆႉ ထႃႈၵေႃႈ ႁႂ်ႈၵႂႃႇမႃးၸွႆႈၼႆ ၶဝ်မႃးၸွႆႈၼႆ ၸိူင်ႉၼၼ်ၼႆႉ မၼ်းၵႅင်ႈယၢင်ႈၸႂ်တူဝ် ၶဝ်ႁဵတ်းၸွမ်း ၶေႃႈၵႂၢမ်းၶဝ်လၢတ်ႈလၢတ်ႈၼၼ်ႉၼႃႇ။ ဢေႃႈ ၸိူင်ႉဝႃႈ ပွႆႇႁဝ်းတၢႆၵူၺ်းၶႃႈဝႃႈ တဵပ်ႈၽႅဝ်ၼႆၶႃႈၼႃႇ။ ၵေႃႈၵပ်းတူၺ်းၵေႃႈ ထႅင်ႈၵမ်းၵေႃႈ ၵမ်းလႄႈၶႃႈၼႃႇ။ ၸဵပ်းၸႂ်ၶႃႈ။ ဢူဝ်း ၸဵပ်းဢွၼ်ႇၶႃႈ တီႈတူဝ်ၼင်ႇၼူၵ်ႉၶူဝ်းဝႆႉၼၼ်ႉ တူဝ်ၶႆႇၼူၼၼ်ႉၶႃႈ။ ၸဵပ်းတႄႉၶႃႈ။ ဢဝ်မႃး ၸႂ်ပိူၼ်ႈၸႂ်ႁဝ်းၶႃႈၼေႃႈ ပဵၼ်ၸိူင်ႉၼႆ ၽူႈၸဵပ်းဢိူဝ်ႈၶႃႈ ၼေႃႈ ပီႈဢၢႆႈၼေႃႈ။ ၶႃႈလႆႈၶဝ်ႈမႃးသိုဝ်ႈသိုဝ်ႈ ၸဵပ်းၶႃႈ။ ဢၼ်ပဵၼ်ၵေႃႈပဵၼ်ၼႃႇ ၶႃႈလႆႈတႄႇဢဝ်ၼႆႉၵႂႃႇၼႃႈ ဝႃႈႁႂ်ႈၸတ်းပၼ်လွတ်ႈလႅဝ်း တဵမ် ဢမ်ႇၸႂ်ႈထႅမ် ဢမ်ႇဝႃႈ တဵမ်သုၵ်ႉယုင်ႈၽၢႆႇတင်းလၢႆၶႃႈၼေႃႈ။ ၶႂ်ႈပဵၼ်ၵူၼ်းလွတ်ႈလႅဝ်းၼႆၵႂႃႇၼၼ်ႉၼႃႇၶႃႈ ၼႂ်းၸတ်းပၼ်ၼႃႇ။ ၽူႈၶၢၼ်ပၢၵ်ႇ SSPP/SSA လၢတ်ႈဝႃႈ ၸွမ်းၼင်ႇၵၢင်ၸႂ်ၶဝ် ၶႂ်ႈပဵၼ်ၶႂ်ႈမီးၼၼ်ႉ တေႁဵတ်းသၢင်ႈၸွႆႈထႅမ်ပၼ်ၵႂႃႇ ၸွမ်းၼင်ႇပွင်ပဵၼ်လႆႈၼႆၶႃႈဢေႃႈ။ ၼႆႉမၼ်းမိူၼ်ၼင်ႇႁဝ်းဝႃႈၼႃႇၼေႃႈ၊ မၼ်းဢိင်ၼိူဝ်ႁဝ်းဝႃႈ ၼႂ်းမူႇပိူင်ၽူႈယွမ်းသိုၵ်းၶဝ် တိုၼ်းပဵၼ်ဝႆႉဝႃႈ မၼ်းဢိင်ၼိူဝ်ၵၢင်ၸႂ် ၸိူဝ်းၽူႈယွမ်းသိုၵ်းၵူၺ်း။ ႁဝ်းၶႃႈမီးလွင်ႈတဵၵ်းတဵင် ဢထမ်ႇမႃႇဝႃႈ တေလႆႈႁဵတ်းၼႆၼႆႁဝ်းဝႃႈ တေလႆႈၵႂႃႇတၢင်းၼၼ်ႉၼႆႁဝ်းဝႃႈ ဢၼ်ၼၼ်ႉၼႆႉ မၼ်းမီးတီႈၵၢင်ၸႂ်ၶဝ်ၼႃႇၼေႃႈ။ ၸွမ်းၼင်ႇၵၢင်ၸႂ် ၶႂ်ႈမီးၶႂ်ႈပဵၼ်ၼၼ်ႉလႄႈ ႁဝ်းၶႃႈတေ ယူတ်းယႃ လုမ်းလႃးပၼ် ႁႂ်ႈၵေႃႈၸွႆႈထႅမ်ပၼ် ၵၢၼ်ႁဝ်းပွင်ပဵၼ်လႆႈၼၼ်ႉၼႃႇၼေႃႈ။ ဢၼ်ၼၼ်ႉတႄႉ ပဵၼ်ၸိူင်ႉၼႆ ႁဝ်းၶႃႈဢမ်ႇလႆႈ တေဢမ်ႇမီးမူႇပိူင်ဝႃႈ တေလႆႈဝႃႈ ႁဝ်း သူလႆႈ တေလႆႈလၢတ်ႈၸိူင်ႉၼႆ သူလႆႈလၢတ်ႈၸိူင်ႉၼႆ သူလႆႈၵႂႃႇတၢင်းၼႆႉ ဢမ်ႇမီးၸိူင်ႉၼၼ်ၼႃႇ။ ဢိင်ၼိူဝ်ၵၢင်ၸႂ်ၶဝ်ၵူၺ်းၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။